သၢင်ႇၸဝ်ႈႁဝ်းၶႃႈ ဢူးမူးလိင်ႇတႃႉ ဝတ်ႉၶူဝ်ၶူဝ်ပၢင်ႇပူဝ်ႇၼႆႉၶႃႈၼေႃႈ။ ဢၼ်ၶဝ်မိူဝ်းႁႃလုၵ်ႈလဵင်ႉမိူဝ်ႈၵႆႈၼႆႉ ယဝ်ႉၵေႃႈ သြႃႇၸဝ်ႈႁဝ်းၶႃႈ ဢူးဢေႃးသီႇယႃႉ ဝိႁၢၼ်မိူင်းမိမ်ႇၼႆႉၶႃႈၼေႃႈ။ ဢွၼ်ႁူဝ် တၵႃႇႁူဝ်ပၢင်ႇ ဝႆႉၶႃႈၼႆႉ ႁူမ်ႈပႃးငဝ်ႈဢိူင်ႇမိူင်းၼိမ် ၼႃးၵေႃ ၼႃးၵွင်းမူးၼႆႉၶႃႈၼေႃႈ။ လုင်းၸၢင်းပၢၼ်းၸိင်ႇ လုင်းၸၼ်တိမႃႇၼႆႉၶႃႈၼေႃႈ။ ဢၼ်ပဵၼ်ငဝ်ႈတႃႇၼၼေႃႈ။ ဢၼ်ၼႆႉၵေႃႈ ၼိုင်ႈၼႆႉၶႃႈ ဝၢၼ်ႈၼႃးၵေႃ၊ သွင် မိူင်းမိမ်၊ သၢမ် ပၢင်ငူး၊ သီႇ ပၢင်လေႃႉ၊ ႁႃႈ ဝၢၼ်ႈၵျွင်းၼႆႉၶႃႈၼေႃႈ။ ဢၼ်ၼႆႉၶဝ် တေဢဝ်ၶေႃႈသူပ်းသၢႆၵႂၢမ်းမၼ်းသေလႄႈၼေႃႈ ၽၢၵ်ႇတွၼ်ႈထိုင်သင်ဝႃႈ ဢမ်ႇမႅၼ်ႈႁူသဵင်ၼႃးၶမ်းသူၸဝ်ႈၼႆၵေႃႈ ယႃႇပေဢဝ်ၶဝ်ႈၼႂ်းၸႂ်ၼႂ်းၶေႃးၶႃႈၼေႃႈ။ ယႃႇပေဢဝ်ႁူငိုၼ်းႁူၶမ်းထွမ်ႇၶႃႈၼႃႈ၊ ဢဝ်ၽႃႇတိၼ်ၽႃႇမိုဝ်းထွမ်ႇၶႃႈၼေႃႈ။ သင်ဝႃႈမၼ်းၸိုဝ်ႈၵေႃႈဢဝ်၊ ပေႃးမၼ်းမဝ်ၵေႃႈဝၢင်း၊ ပေႃးမၼ်းၽၢင်ၵေႃႈပႅတ်ႈ၊ ဢမ်ႇတႅတ်ႈၼႅတ်ႈလီၼႆၵေႃႈ ၶိုၼ်းတႅမ်ႈလိၵ်ႈမႃးလႆႈယူႇၶႃႈၼႃႈ။ ၶဝ်ၵေႃႈ မေႃဢွၼ်ႇၸွၼ်ၸိင်ႇပႆၶႃႈ ၶိုၼ်ႈၶဵင်ႇၶိုၼ်ႈၶူဝ်းႁင် ဢမ်ႇမေႃလိၵ်ႈလၢႆးပၢႆးပေသင်ၶႃႈၼႃႈ။ ၶဝ်ၼႆႉဝွတ်ႈတူၺ်းၵႂႃႇၼေႃႈ။ မီးပႃႈမီးၼၢႆး ၶဵၼ်းႁူဝ်ၽိူၵ်ႇၶဝ် တင်းမူတ်းတင်းသဵင်ႈၼႆႉ ၵႃႈၼႃႈၶဝ်တႄႉၼႆႉၵေႃႈ ပိူဝ်ႈဢၼ်ၼၢဝ်ၶႃႈ မိူဝ်ႈပႆႇၽႅဝ်ပွႆးပီႈၼွင်ႉမိူင်းလိမ်ၼႆႉ ၶတ်းၸႂ်သေၼေႃႈ လႆႈယႃတူဝ်ဝႆႉ ႁႂ်ႈမၼ်းပေႃးလႆႈမႃးထိုၵ်း ႁူမ်ႈတႃႇၼတၢင်းလူႇ ပီႈၼွင်ႉမိူင်းလိမ်ႁဝ်းၶဝ်ၼႆႉ ၵႃႈၼႆႉ ၶတ်းၸႂ်ၵိၼ်ယႃႈယႃၵူႈဝၼ်းၵူႈဝၼ်းၶႃႈၼေႃႈ။ ၵမ်းၼႆႉ လႆႈၽႅဝ်မႃးဢဝ်ၼႆ သဵင်ၵေႃႈတေဢမ်ႇပေႃးဝၢၼ်ၼႆ တေမီးတၢင်း တူၵ်းတႅမ်ႇယုပ်ႈယွမ်းယူႇ ဢၼ်ဝႃႈၶဝ်ၼွမ်းႁူဝ်သေလႄႈ ၼွမ်းတူဝ်ဝၢင်းႁူဝ်ယွမ်းဝႆႉဢွၼ်တၢင်းၶႃႈၼေႃႈ။ သင်ဝႃႈမၼ်းၶႅမ်ႉဢမ်ႇသႃႇႁူၼႆၵေႃႈ ပွႆႇဝၢင်းၶႂၢင်းမၼ်းသေၵမ်းၶႃႈ။ ႁႂ်ႈၶႃႈလႆႈၶႃႈတီႈ ၼမၵႃႇ သႃႇၵႃႇဝ ပုတ်ႈၵႂၢမ်းၵႂၢင်ႈႁူဝ်ဢၼ်ၼႆႉ ပဵၼ်တေႃႇၶႃႈၼေႃႈ။ ၵူႈတုၵ်ႉဢလၢႆးၶႃႈၼႃႈ။ တေႃႇၶႃႈယွၼ်းၶေႃႈၵႂၢမ်းဝႆႉပႃး ၽြႃးတြႃး တီႈၼေႃႈ ၸဝ်ႈငဝ်ႈၵုင်ႇမုၼ်မျႃး သဝႃႇၶမ်းဢွၼ်ႇ တွၼ်ႈၶိုၼ်ႈၼႂ်း 10 ၼိဝ်ႉမိုဝ်း ၽႃႇသွင်ၽႃႇ လဵတ်းမွင်းၶႃႈယွၼ်း ဝႆႈသူးတေႃႇတွၼ်း သင်ႇၽြႃး တိုၵ်ႉၶွမ်ႇပႃး သမုၼ်ၸဝ်ႈသၢင်ႇ ရႁၢၼ်းသင်ႇၶႃႇ တေႃႇ တူၼ်ၸဝ်ႈသဝ်းသၢင်ႇၵျွင်း လူင်လူဝ်ႇၸဝ်ႈၼႃႇ။ ဢဝ်လွႆးလွႆးၶႃႈၼေႃႈ ပေႃးဢဝ်ယၢဝ်း တႃႇ 3 ၸူဝ်ႈမူင်းဝႆႉၶႃႈ ယႃႇပေၶၢၼ်ႉတူၺ်းၵၼ်ၶႃႈၼႃႇ။ သင်ဝႃႈၶၢၼ်ႉတူၺ်းၵေႃႈ ယိပ်းပႅတ်ႈႁေ ၸိူင်ႉၼႆ ၶူၺ်ဝီႇတီႇဢူဝ်ႇၶႃႈၼေႃႈ။ သင်ဝႃႈၼႆၵေႃႈ ၵိုတ်းပႃး သြႃႇၸဝ်ႈႁဝ်းၶဝ် မူႇလိင်ႇတႃႉ ၼႆၵႂႃႇၵႂႃႇပႄႇ ၸဝ်ႈႁဝ်းၶႃႈ ၶႂ်ႈမီးလုၵ်ႈလၢၼ် တပီႇသီႇ ဢမ်ႇဝႃႈ ႁႂ်ႈလုၵ်ႈတၵႃႇ ပီႈၼွင်ႉဢမျႃး ၵႃႈတင်းသဵင်ႈဝႃႈ ႁူႉၵိၼ်ႁူႉလူ ႁူႉယူႇလူၺ်ႈသႃႇသၼႃႇ သဵင်ၵႂၢမ်းပေႃးလႄႈ လုၵ်ႈလီၸဝ်ႈ မိူဝ်းၶဝ်ႈထမ်းသႃႇသၼႃႇ ၸဝ်ႈငဝ်းသႅင် မိူဝ်ႈပႆႇလႆႈတူၵ်းတဝၢင်းၽႅင် ဢွၼ်ၸူးလုၼ်း တီႈၼေႃႈ ၶေႃႈၵႂၢမ်းၵၼ်တူၺ်း သင်ဝႃႈၵိုင်ႇငႃးပႃႇသဝ်းသြႃႇ ၸဝ်ႈပဵၼ်ၸဝ်ႈဢေႃးသီႇယႃႉ ၼႆၵေႃႈ တိုင်ပၢင်လၢတ်ႈသူၺ်ၼွႆႉ ၸိမ်ႇပွၵ်ႇမႄႈၼုမ်ႇ ပေႃႈယေႃးမႄႈယေႃးၵေႃႈ ဢွၼ်ၵႂၢမ်းၸႂ်ၽွမ်ႉၶေႃးဝႃႈ ဢွၼ်လုၵ်ႈလၢင်း ႁႂ်ႈပေႃးလႆႈမိူဝ်းၶဝ်ႈထမ်းသႃႇသၼႃႇ မႆႈၽြႃးလိူင်ႇဝႃႈၼႆၼႆႉၼႃႇ။ သင်ဝႃႈၼႆၵေႃႈ မိူၼ်ပႆႇၽႅဝ်ထွင်လုၵ်ႉမႃး ပီႈၼွင်ႉႁဝ်းၶဝ် ၸူးလုမ်းတုမ် ပၢင်ၵုမ်လၢတ်ႈၵၼ် ၼႂ်းၵျွင်းဝႃႈ ႁဵတ်းၼႃးပဵၼ်တီႈမၢႆ ၸမ်တွင်း မိူဝ်းၶႂၢင်လႅင်ၵႃႈၵႆ ၸူးပွၵ်ႈမႄႈၼုမ်ႇၶဝ်ဢၼ်ၼႆႉ ဢေႃႈ ပႆၶႂၢမ်းမၢတ်ႈတွင်းဢဝ် ႁေႃလႄႈၶိုၼ်းယႂ်ႇ ၽႂ်ၵေႃႈပေႃးမီးလုၵ်ႈၼၢင်း ႁႂ်ႈမႃးဢၢပ်ႈၵႂၢင်ႈမႅင်ႇတူၼ်ႈၶူး သင်ဝႃႈၼႆၵေႃႈ လႆႈဝႃႈ ၵၢမ်ႇသူၼ်မုၼ်တေႃႇ မုၼ်ၵၢမ်ႇပႃႇရမီႇ ၵုသူဝ်ႇလုၵ်ႈဢွၼ်ႇ ပွၵ်ႈမႄႈၼုမ်ႇၸဝ်ႈမိူင်းၼႆႉ မီးၵၢမ်ႇမုၼ် ၽူႈတူၼ်ၸဝ်ႈၵူႈ ဢလေႃး ဢဝ်လုၵ်ႈလၢင်း ၵျႃႉမႃးဢၢပ်ႈဝၢင်း ႁႂ်ႈပေႃးလႆႈပဵၼ်တပီႇပႃႇလၢင်း ၸဝ်ႈၵျွင်းလူင် ဢၼ်ၼႆႉၼႆႉၼႃႇ။ သင်ဝႃႈၸိူင်ႉၼၼ် ၽႂ်ၵေႃႈဢွၼ်ၵၼ်ၶတ်းၸႂ်ဝႃႈ ၵေႃႈပဵၼ်ပွၵ်ႈမႄႈၼုမ်ႇၵႃႈတင်းသဵင်ႈဝႃႈ ၵဵၼ်ဢဝ်ၽႃႈဝႆႉၶူးလႅင်းဝႃႈ မိူဝ်းၽႅဝ်ၼိူဝ်ၵႂၢမ်း မိူဝ်းပွၵ်ႈလွင်ႈတၼ်ႇဢႃႇမၼ်းၸဝ်ႈသြႃႇတေႃႇ တွၼ်ႈၸဝ်ႈၶူးၸဝ်ႈသြႃႇ ဢူးဢေႃးၸေႇယႃႇၶမ်းၸဝ်ႈ ပဵၼ်ငဝ်ႈၵျွင်းလူင် သဵင်ၽူႈယႂ်ႇလႄႈၵူၼ်းလူင် ၽႂ်ၵေႃႈတိုၼ်းၽွမ်ႉၸွမ်းၽွမ်ႉၵႂၢမ်း ဝႃႈႁဝ်းတေၽုၵ်ႇသၢင်ႈပၢင်ၵူၺ်း။ သင်ဝႃႈ ၼႂ်းၵေႃႉၶႅမ်ႉၵႃႈၶႄႇၶႃႈ သီႇသၼႃႇ သူပွၵ်ႈမႄႈၼွမ်းၵႃႈတၢင်းသဵင်ႈ မၼ်းၵႅၼ်ႇသၢင်ႈ ပီႈမႃးၸွႆႈပွႆးၵေႃႈၵိၼ် ၶဝ်ႈငိုၼ်းၵေႃႈၼွင်ႉ ပီႈၼွင်ႉဢပွၵ်ႈလူႇသုင်သွင် ၽႂ်ၵေႃႈတိုၼ်းဝႃႈမီး သီႇသၼႃႇ ၸင်ႇႁၢင်ႈပေႃးလူၼ်ႉပေႃးလိူဝ်ဝႃႈၼႆၼႃႇ။ သင်ဝႃႈၼႆၵေႃႈ လႆႈၶႂ်ႈဢဝ်ၶွပ်ႈၶုၼ်မုၼ်တၢင်း ပိုင်ႈဢိင် ပိုင်ႈၵုင်ႇဢိင်မုၼ်ၽုင်းငဝ်း ၸဝ်ႈႁဝ်းၶႃႈ သဝ်းသေမႄႈၵျွင်း သုင်ၵဵဝ်ႇသွင်လွင်ႈၵူဝ်ၶဵင်ႇၶမ်းမၼ်းသၢႆၼႆယဝ်ႉ။ ပၢႆဝၢင်းပႃးတီႈၼႃႈ ပိဝ်ၵထႃႇၵွၼ်းဢိူင်ႇ ၸႄႈတွၼ်ႈၸႄႈဝဵင်းၸဝ်ႈတင်းလၢႆ ႁဝ်းၵေႃႈၸွမ်းၶွပ်ႈၶုၼ်တင်းလိူဝ်ၵႄႇ သင်ဝႃႈၶၢမ်ႈဢွၼ် ဝၢႆးၶိုၼ်းၼႆႉ ၶွပ်ႈၶုၼ်မုၼ်တၢင်းၸႂ် ပီႈၶုၼ်ၸဝ်ႈၸိူဝ်း ၶဝ်ပႆသေၸရၢင်းၵႆႇ ၵူႈၶႆႈမၼ်းႁူင်တူၵ်းလႅဝ်ၼႆၼႆႉၼႃႇ။ သင်ဝႃႈၼႆၵေႃႈလႅဝ် ၶႃႈၵေႃႈၸွမ်းၽႂ် ၸႂ်ယႂ်ႇပီႈၼွင်ႉႁဝ်းၶဝ်ႁဵတ်းပွႆး ပီၼႆႉဝၼ်းၸွႆႈလွႆးလွႆး ဢမ်ႇလွႆးလွႆးၵႂႃႇ ပီၼႆႉမိူဝ်းႁွတ်ႈမိူဝ်းထိုင်ဝၼ်းၼႆႉ ၸၢမ်ႇဝၢၼ်ႇဝၢင်းၵိုဝ်းၶဝ်ၵေႃႈၶပ်ႉၶႅင်ႇ ၸင်ႇႁႂ်ႈပေႃးလႆႈမႃးၵႂၢင်ႈလိၼ်တွၼ်ႈၵႄႇသီႇ သင်ဝႃႈ ၶႃႈၵေႃႈသူးတိူင်ႇတိတ်းထၢၼ်ႇ မွၵ်ႇလူႇမွၵ်ႇလူင်း ၶႃႈပေႃးၵဵင်ႇ ပဵၼ်ႁႃႈႁူၵ်းလွႆ ၸင်ႇႁႂ်ႈပေႃးလႆႈမႃးဝူၼ်ႉမႃးပျေႃႇ ပွႆးၸဝ်ႈတႃႇၼၶဝ် ၸဝ်ႈၵူၼ်းမီး ပဵၼ်သထေးဢုၵ်ႉၸႃႇပိူင် ၵိၼ်လိူင်ႇလူႇလိူင်ႇထိုင် တီႈပီၼႆႉမၼ်း ထိုင်ႁဝ်းလႆႈမႃး ႁူမ်ႈတႃႇၼတၢင်းလူႇသူၸဝ်ႈ တင်းသဵင်ႈတင်းလူင်ယူႇတီႈလႂ်ၼႃႇ။